တူၺ်းၸွမ်းလၢႆးႁဵတ်းလၢႆးသၢင်ႈ လၢႆးၵႂႃႇလၢႆးပႆလႄႈ ၵၢၼ်တူင်ႉၼိုင်ၼႂ်းၽဵတ်ႉသေလႄႈၼႆ ၵမ်းလိုၼ်းသုတ်းမႃး ၵႂႃႇပႂ်ႉတၢင်း မိူဝ်ႈၽွင်းမၼ်းၼၢင်းတေၵႂႃႇႁူင်းႁဵၼ်းလႄႈ ဢၢင်ႈၵၼ်ႉၸၼ်လူလၢႆ ၵူၺ်းၵႃႈဝႃႈ မၼ်းၼၢင်းဢမ်ႇၽွမ်ႉလႄႈၼႆ လႆႈထုၵ်ႇၺႃးတၢင်းၶႃႈတၢႆၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇႁုၵ်ႉႁုၵ်ႉၸႃႉၸႃႉလႄႈ ႁၢႆႉႁႅင်းတႄႉတႄႉဝႃႈဝႃႈၶႃႈၼေႃႈ လႄႈ လီၵူဝ်တႄႉတႄႉဝႃႈဝႃႈၶႃႈၼႃႇ ၶၢဝ်ႇႁူဝ်ၼႆႉၶႃႈၼႃႇ။ လႄႈ လွင်ႈတၢင်းမၼ်းမီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 14 6 လိူၼ် ပီ 2026 ၶႃႈၼေႃႈ တီႈၼႂ်းမိူင်းၸိုင်ႈထႆး တေႃႈလဵဝ်ၼႆႉၵေႃႈ ပဵၼ်ၶၢဝ်ႇဢၼ်လိုဝ်းလင်တႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ လႄႈ မိူဝ်ႈဝၼ်းထီႉ 12 6 လိူၼ် ပီ 2026 ၼၼ်ႉၼႆႉ တီႈၼႂ်းၸႄႈတွၼ်ႈဢုထႆးထႃႇၼီးၼႆႉ မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢႃႇယုဢသၢၵ်ႈတေလႆႈ 17 ပီ ၸိုဝ်ႈႁွင်ႉဝႃႈ ၼွင်ႉၼမ်ႉဝၢၼ်ၼႆၶႃႈၼေႃႈ။ လႄႈ မၼ်းၼၢင်းၼႆႉယူႇ မေႃ 6 သမ်ႉမီးဢၢႆႈဢဵင်ႇၼႆႉၼႃႇ ဢၢႆႈဢဵင်ႇၼႆႉၼႃႇ တိုၵ်ႉႁႃဢွၵ်ႇၶွၵ်ႈမႃး 1 လိူၼ်ယင်းပႆႇထိုင် မီးပိုၼ်းႁၢႆႉၸႃႉတႄႉတႄႉဝႃႈဝႃႈ ၵဵဝ်ႇၵပ်းလွင်ႈၵၢၼ်ၵၼ်ႉၸၼ်လူလၢႆ ပိူၼ်ႈၼႆႉသင် ၵၢၼ်ယႃႈမဝ်းၵမ်ၸိူဝ်းၼႆႉလႄႈသင်ၼႆႉ မၼ်းၸၢႆးၼႆႉၶႃႈၼေႃႈ။ လႄႈ မီးၸႂ်ၶႂ်ႈၵၼ်ႉၸၼ်လူလၢႆ ဢီႇၼွင်ႉဢွၼ်ႇၼႆႉၼၼ်ႉၶႃႈၼေႃႈ။ လႄႈ ၵႂႃႇပႂ်ႉတၢင်းၸဵမ်မိူဝ်ႈ 3 မူင်းၵၢင်ၼႂ်ပုၼ်ႉၼႆၶႃႈၼႃႇ ၵႂႃႇလၵ်ႉၶွင်ႈတူၺ်းဝႆႉလႄႈ ၶေႃႈဢၢင်ႈမၼ်းၸၢႆးတႄႉၵေႃႈဝႃႈ မၼ်းၸၢႆးတူၺ်းလွင်ႈၵၢၼ်တူင်ႉၼိုင် ၼွင်ႉၼမ်ႉဝၢၼ်ၼႆႉ မႃးတႃႇသေႇၼႆႉ တူၺ်းၵၢၼ်တူင်ႉၼိုင်ၼႂ်းၾဵတ်ႉၼၼ်ႉၶႃႈၼေႃႈ။ လႄႈ ဢၼ်ပဵၼ်ၼွင်ႉၼမ်ႉဝၢၼ်သမ်ႉၼႆႉ မိူဝ်ႈၽွင်းမၼ်းၼၢင်းတေၶီႇလူတ်ႉၵႂႃႇႁူင်းႁဵၼ်းၼၼ်ႉၼႆႉ ဢွင်ႈတီႈဢၼ်ၵႂႃႇထူပ်း ဢွင်ႈတီႈဢၼ်ပဵၼ် ၵႂႃႇထူပ်းၺႃး ဢၢႆႈဢဵင်ႇၼႆႉၶႃႈၼေႃႈ။ ဢွင်ႈတီႈဢၼ်ဢၢႆႈဢဵင်ႇပႂ်ႉဝႆႉၼႆႉၼႆႉ ယၢၼ်ၵႆၵၼ်တင်းႁိူၼ်းၶဝ် မွၵ်ႈ 500 မဵတ်ႉၵူၺ်းၼႆၶႃႈၼေႃႈ။ ပေႃးဝႃႈ ဢၼ်ၼႆႉႁဵတ်းၼႆၵေႃႈ ဢၢင်ႈၵၼ်ႉၸၼ်လူလၢႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၼွင်ႉၼမ်ႉဝၢၼ်ၼႆႉ ဢမ်ႇၽွမ်ႉလႄႈ ႁဵတ်းႁႂ်ႈ မီးလွင်ႈဢဝ်မိတ်ႈၼႆႉ တႅင်းသႂ်ႇၼွင်ႉၼမ်ႉဝၢၼ်ၼႆႉ ႁဵတ်းႁႂ်ႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇ။ ပေႃးဝႃႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၵေႃႈ ယူႇတီႈၼႂ်း ၸဝ်ႈၼႃႈတီႈၽူႈမဵၼ်ၽွၼ်းၶဝ် လႆႈၵႂႃႇၸႅတ်ႈ လႆႈၵႂႃႇထတ်း လႄႈ လႆႈၵႂႃႇၺွပ်းဢဝ် ဢၢႆႈဢဵင်ႇၼၼ်ႉၶႃႈၼေႃႈ။ ဢၢႆႈဢဵင်ႇၼၼ်ႉတႄႉၵေႃႈ ၸိူင်ႉၶဝ်ဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ လႄႈ မီးပိုၼ်းႁၢႆႉၸႃႉ ႁၢႆႉႁႅင်းတႄႉတႄႉဝႃႈဝႃႈ လႄႈ ဢၼ်ပဵၼ်ၼွင်ႉၼမ်ႉဝၢၼ်ၼႆႉၶႃႈၼေႃႈ တင်းတင်းတီႈပဵၼ်လုၵ်ႈယိင်းၵေႃႉလဵဝ်ၵူၺ်းၼႆႉ ယူႇတီႈ ပေႃႈမႄႈပီႈၼွင်ႉလႄႈ ပေႃႈၶဝ်တႄႉၵေႃႈဝႃႈ ယွၼ်းႁႂ်ႈ ပၼ်တၢမ်ႇတၢႆ ဢၢႆႈဢဵင်ႇၼႆႉၼႆၶႃႈၼႃႇ။ ၼႆႉၵေႃႈ လီၵူဝ်တႄႉတႄႉဝႃႈဝႃႈၶႃႈၼႃႇ။ တူၺ်းၸွမ်းၼႂ်းၾဵတ်ႉၼႂ်းႁၢင်ႈၼႆႉ တိတ်းတၢမ်း ဢမ်ႇၼၼ်ၵေႃႈ ၵျၢမ်ႇဝႆႉယူႇသေႇသေႇၼၼ်ႉၶႃႈၼေႃႈ။ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ၵႃႈပၢၼ်ယၢမ်းၽွင်းတေႃႈလဵဝ်ၼႆႉၼႆႉ တေႃႈလဵဝ်ၵေႃႈ ပဵၼ်ၶၢဝ်ႇဢၼ်လိုဝ်းလင်ဝႆႉတႄႉတႄႉဝႃႈဝႃႈၶႃႈၼေႃႈ။ တီႈၼႂ်းမိူင်းၸိုင်ႈထႆးၼႆႉၼႆႉ လႄႈ ပေႃႈဢၼ်ပဵၼ်ၼွင်ႉၼမ်ႉဝၢၼ်ၼႆႉတႄႉၵေႃႈ ဢမ်ႇတၼ်းၸွႆႈတၼ်းၶိုတ်းၼၼ်ႉၶႃႈၼေႃႈ။ ငိၼ်းသဵင်ၼွင်ႉၼမ်ႉဝၢၼ် ႁွင်ႉႁႃ ယွၼ်းတၢင်းၸွႆႈထႅမ်ယူႇ ၵူၺ်းၵႃႈဝႃႈ ၵႂႃႇၸွႆႈဢမ်ႇတၼ်းၶိုတ်းၼႆၼၼ်ႉၶႃႈၼေႃႈ။ လႄႈၵေႃႈ ပဵၼ်ပေႃႈၶဝ် ၶိမ်ငဝ်မွင်ၸႂ်တႄႉတႄႉဝႃႈဝႃႈၶႃႈၼႃႇ။ ယူႇတီႈၼႂ်းသိုဝ်ႇတူင်ႇဝူင်းထႆးၶဝ် တင်းၼမ်တင်းလၢႆတႄႉၵေႃႈ ၶဝ်ဢွၼ်ၵၼ်တုၵ်းယွၼ်းၼၼ်ႉၶႃႈၼေႃႈ ဝႃႈ ဢၢႆႈဢဵင်ႇ ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းတိုဝ်ႉ ၵူၼ်းၵျၢမ်း ၵူၼ်းၵႅၵ်ႉ ၵူၼ်းယွၵ်ႇ ၸိူဝ်းၼၼ်ႉၼႆႉၼႆႉ ၶဝ်ႈၵႂႃႇၼႂ်းၶွၵ်ႈဢေႃႈ သင်ဝႃႈပွႆႇဢွၵ်ႇမႃးၵေႃႈ သမ်ႉတေၺႃးၽႂ်ထႅင်ႈၼႆ လႄႈ လၢႆလၢႆၵေႃႉတႄႉၵေႃႈ တုၵ်းယွၼ်းႁႂ်ႈပၼ်တၢမ်ႇတၢႆၼႆ ပႃးတင်းမႄႈၼွင်ႉၼမ်ႉဝၢၼ်ၼႆႉၶႃႈၼေႃႈ ႁႂ်ႈပၼ်တၢမ်ႇတၢႆ ဢၢႆႈဢဵင်ႇၼႆႉၼႆၶႃႈၼႃႇ။ ၼၼ်ႉတႄႉၵေႃႈ ယူႇတီႈၼႂ်းသိုဝ်ႇတူင်ႇဝူင်းထႆးၶဝ် ဢွၼ်ၵၼ်တုၵ်းယွၼ်းတင်းၼမ်တင်းလၢႆၶႃႈၼေႃႈ။ ၵႃႈပၢၼ်ယၢမ်းဝၢၼ်ႈမိူင်းတေႃႈလဵဝ်ၼႆႉၼႆႉ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ပဵၼ်မႄႈၼွင်ႉၼမ်ႉဝၢၼ်ၼႆႉတႄႉၵေႃႈ လၢတ်ႈဝႃႈ ဢၢႆႈဢဵင်ႇ ဢဝ်ၶေႃႈဢၢင်ႈဝႃႈ မၼ်းၸၢႆးတူၺ်း ၵဵဝ်ႇၵပ်းလွင်ႈၵၢၼ်တူင်ႉၼိုင် ၼွင်ႉၼမ်ႉဝၢၼ်ဢဝ်ၼၼ်ႉ ဢမ်ႇပဵၼ်ၵႂႃႇလႆႈ ယွၼ်ႉဝႃႈၼႂ်းၾဵတ်ႉ ၼႂ်းဢွၼ်ႊလၢႆႊ ၼွင်ႉၼမ်ႉဝၢၼ်ၼႆႉ ဢမ်ႇလႆႈတၢင်ႇႁၢင်ႈတႄႉတႄႉဝႃႈ သမ်ႉပႆႇလွၵ်ႉၽူဝ်ႇၽၢႆႇဝႆႉလူးၵွၼ်ႇၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းတႄႉၵေႃႈ ယွၼ်းသူးပၼ်ႁႂ်ႈၼွင်ႉၼမ်ႉဝၢၼ်ၼႆႉ ႁႂ်ႈသူႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။